မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 4 2025 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၼႆႉၶႃႈ ဢဝ်ႁိူဝ်းမိၼ် ပွႆႇမၢၵ်ႇလူင်သႂ်ႇ TNLA 30 လုၵ်ႈ တီႈၼႂ်းဝဵင်းၼွင်ၶဵဝ်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၽွင်းဢၼ်ၶွင်ႇသီႇသိုၵ်းမၢၼ်ႈ ယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းမၼ်းထႅင်ႈၼၼ်ႉ သိုၵ်းမၢၼ်ႈလႆႈဢဝ်ႁိူဝ်းမိၼ် ဝၢႆ 12 ပွႆႇမၢၵ်ႇ 29 လုၵ်ႈသႂ်ႇ သိုၵ်းပလွင် TNLA ဢၼ်တူင်ႉၼိုင်ဝႆႉတီႈၸွမ်းဝၢၼ်ႈႁိမ်းဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်း TNLA ၶဝ်ၵုမ်းထိင်းဝႆႉၼၼ်ႉၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းပၢႆ သိုၵ်းမၢၼ်ႈဢဝ်ႁိူဝ်းမိၼ် ဝၢႆ 12 ပွႆႇမၢၵ်ႇသႂ်ႇ သိုၵ်းပလွင် TNLA လႄႈတင်း သိုၵ်းထၼု TPLA ၶဝ် ၸိူဝ်းတူင်ႉၼိုင်ဝႆႉတီႈဝၢၼ်ႈၵျွၵ်ႉၵႅမ် ဢုမ်ႇမႃႉၶႃး ဢုမ်ႇမႆႉတီး တီႈႁိမ်းဝဵင်းၼွင်ၶဵဝ်ၼၼ်ႉၼႆႉၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ဢၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇၼၼ်ႉတႄႉၵေႃႈ တေပဵၼ်ၸိူဝ်းတၢင်းဝၢၼ်ႈၵျွၵ်ႉၵႅမ်လႄႈ ဢုမ်ႇမႃႉၶႃးၼၼ်ႉၶႃႈ။ တီႈၼႂ်းဝဵင်းတႄႉၵေႃႈ မီးလွင်ႈပွႆႇမၢၵ်ႇသင်ၼင်ႇၵဝ်ႇၶႃႈ။ မၢၵ်ႇဢၼ်ႁိူဝ်းမိၼ်သိုၵ်းမၢၼ်ႈၶဝ်မႃးပွႆႇမၢၵ်ႇၼၼ်ႉ တေဢမ်ႇယွမ်းမွၵ်ႈ 30 လုၵ်ႈၼႆႉ ၸိူဝ်းသၢႆၼၼ်ႉ တေမီးသိုၵ်းထၼုလႄႈ သိုၵ်းပလွင်ၶဝ်တူင်ႉၼိုင်ဝႆႉၶႃႈဢေႃႈ။ ဢၼ်ၼႃႇမၼ်းတႄႉၵေႃႈ ပဵၼ်ၵူၼ်းမိူင်းၵူၺ်းၶႃႈ။ ႁိူၼ်းယေးၸိူဝ်းၼၼ်ႉယဝ်ႉ တေလူႉသုမ်းၼမ် လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈၶဝ်ၼႆႉ ပိုၵ်းသမ်ႉဝႃႈ ၶဝ်ပိုၼ်ၽၢဝ်ႇၵိုတ်းတိုၵ်းဝႆႉယဝ်ႉသေတႃႉ ၵူၺ်းၵႃႈဝႃႈ တၢင်းတိုၵ်ႉ ၸႂ်ႉလွၵ်းလၢႆးတိုၵ်းလၢႆလၢႆပိူင် ႁူမ်ႈတင်းလွင်ႈၸႂ်ႉတိုဝ်းႁိူဝ်းမိၼ်ၸိူဝ်းၼႆႉသေလႄႈ လေႃႇတိုၵ်းၼႂ်းၼႃႈလိၼ် ဢၼ်ၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉလၢႆလၢႆတီႈယူႇ ဢမ်ႇထၢၼ်ႇဝႆႉၼႆၶႃႈ။ ၼႂ်းပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈလႄႈတင်း ၸုမ်းမွႆးလီ TNLA တိုၵ်ႉသိုပ်ႇႁၢဝ်ႈႁႅင်းယူႇ ယွၼ်ႉဝႃႈ ၽၢႆႇသိုၵ်းမၢၼ်ႈ တိုၵ်ႉသိုပ်ႇပိုတ်ႇပၢင်တိုၵ်းတီႈဝၢၼ်ႈတႃႈၶမ်း လႄႈ ဝၢၼ်ႈဢုမ်ႇမႃႇတီး ၼႂ်းၸႄႈဝဵင်းၼွင်ၶဵဝ် ဢၼ်ပဵၼ်တီႈတပ်ႉၵွင်လူင် ၶွင်ႇသီႇသိုၵ်းမၢၼ်ႈၶဝ်ဝႆႉ မီးဝႆႉၼၼ်ႉၼႆၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈပိုၼ်ၽၢဝ်ႇ သိုပ်ႇယိုတ်ႈၶၢဝ်းယၢမ်းၵၢၼ်ၵိုတ်းတိုၵ်းၶဝ်ထႅင်ႈ တႄႇၼႂ်းဝၼ်းထီႉ 24 လိူၼ်ထူၼ်ႈ 4 2025 တေႃႇပေႃးထိုင်ၼႂ်းဝၼ်းထီႉ 30 လိူၼ်ထူၼ်ႈ 4 2025 ၼႆႉၼႆၶႃႈ။ ပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈလႄႈတင်း ၸုမ်းမွႆးလီ TNLA TPLA ၶဝ်ၼႆႉ ယွၼ်ႉဝႃႈ ၽၢႆႇသိုၵ်းမၢၼ်ႈ ပိုတ်ႇၼႃႈသိုၵ်း လေႃႇတိုၵ်းသိမ်းဢဝ်ၶိုၼ်း တီႈတၢင်းၼႂ်းထုင်ႉဝၢၼ်ႈတွင်ႇၶမ်း လႄႈ ဢုမ်ႇမႆႉတီး ၼႂ်းၸႄႈဝဵင်းၼွင်ၶဵဝ် ဢၼ်မီးတပ်ႉၵွင်လူင် ၶွင်ႇသီႇသိုၵ်းမၢၼ်ႈၶဝ် ပၵ်းသဝ်းဝႆႉၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း လၢႆးႁဵတ်းလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ ၽၢဝ်ႇသိုပ်ႇတေႃႇယူႇၵၢၼ်ၵိုတ်းတိုၵ်း ဝၼ်းႁဵင်သေတႃႉၵေႃႈ ယင်းတိုၵ်ႉသိုပ်ႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢၼ် TNLA ၶဝ်ၵုမ်းၵမ်ၸိူဝ်းၼၼ်ႉယူႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵိၵ်ႉမၢၼ်ႈတီႈၵေးသီးၼၼ်ႉ မီးလွင်ႈၶဵင်ႈၶႅင် ၵူတ်ႇထတ်းယွၼ်းငိုၼ်းၵူၼ်းမိူင်းၼႆၶႃႈ။ လႆႈႁူႉၸွမ်းၶၢဝ်ႇဝႃႈ ၵိၵ်ႉမၢၼ်ႈတီႈၵေးသီး မိူင်းတႆးပွတ်းၸၢၼ်းၼၼ်ႉ မီးလွင်ႈၶဵင်ႈၶႅင် ၵူတ်ႇထတ်းယွၼ်းငိုၼ်းၵူၼ်းမိူင်းၼႆၶႃႈ။ ၸဝ်ႈၵႃးၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ သိုၵ်းမၢၼ်ႈ ၶလယ 286 တီႈမိူင်းၼၢင်း ၸႄႈဝဵင်းၵေးသီးၼၼ်ႉ လႆႈမီးလွင်ႈၶဵင်ႈၶႅင် ၵူတ်ႇထတ်းၸဝ်ႈၵႃးလႄႈ ၵူၼ်းဢွၵ်ႇၶၢဝ်းတၢင်း ၸိူဝ်းဢၼ်လတ်းၽၢၼ်ႇၵႂႃႇမႃးၼၼ်ႉသေလႄႈ ယွၼ်းငိုၼ်းပႃး ဝႃႈၼႆၶႃႈ။ ၸဝ်ႈၵႃးၵေႃႉၼိုင်ႈလၢတ်ႈဝႃႈ ၵႃးတၢင်ႇၵုၼ်ႇ ဢမ်ႇဝႃႈၵႃးလူင်ၵႃးဢွၼ်ႇ ၶဝ်ထတ်းမူတ်းၶႃႈယဝ်ႉၶႃႈ။ ၸဵမ်ၵႃးတၢင်ႇၵူၼ်းၸိူဝ်းၼႆႉၵေႃႈ ၸႂ်ႉၵိုတ်းသေလႄႈထတ်းၶဝ် ပေႃးဝႃႈမီးဝႂ်ထွၵ်ႇၶၢမ်ႇၶဝ် တေဢမ်ႇပၼ်ၶၢမ်ႈၶႃႈ။ ငိုၼ်းၵေႃႈၶဝ်တဵၵ်းယွၼ်းၶဝ်။ ၵူၼ်းဢွၵ်ႇၶၢဝ်းတၢင်းၵေႃႈ ၸႂ်ႉလူင်းၵႃးသေလႄႈ ပႆၶၢမ်ႈၵိၵ်ႉလၢၼ်ႇၶဝ်ၼႆၶႃႈ။ ယွၼ်ႉလွင်ႈသိုၵ်းမၢၼ်ႈၶဵင်ႈၶႅင် ၵူတ်ႇထတ်းလႄႈ ၵဵပ်းငိုၼ်းၼႆသေ ႁဵတ်းႁႂ်ႈၵူၼ်းမိူင်းၸိူဝ်းဢွၵ်ႇၶၢဝ်းတၢင်းလႄႈ ၸဝ်ႈၵႃး ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈၼေႃႈ။ ၵိၵ်ႉလၢၼ်ႇမၢၼ်ႈ ၼႂ်းၸႄႈဝဵင်းၵေးသီးၼၼ်ႉ မီးလွင်ႈၶဵင်ႈၶႅင် ၵူတ်ႇထတ်းမႃး ၸဵမ်မိူဝ်ႈႁူဝ်ပီၼၼ်ႉၼႆၶႃႈ။ ၵိၵ်ႉမၢၼ်ႈတီႈၵွင်းလၢင်း ၸႄႈဝဵင်းၵေးသီးၼၼ်ႉၵေႃႈ ၵႆႉၵႆႉထတ်းဝႂ်ထွၵ်ႇၶၢမ်ႇ တီႈၵႃးတၢင်ႇၵုၼ်ႇ ၸိူဝ်းၵႂႃႇမႃးၼၼ်ႉယူႇၼႆၶႃႈ။ ၼႂ်းဝဵင်းမိူင်းၼွင် ၸႄႈဝဵင်းၵေးသီးၼၼ်ႉ မီးဝႆႉတပ်ႉမၢၼ်ႈ ၶလယ 286 လႄႈ ၶလယ 9 ၸၵၶ 2 ၶလယ 131 ဢၼ်ယူႇတႂ်ႈၵုမ်းၵမ် တပ်ႉတိူင်းပွတ်းၵၢင်ၼၼ်ႉ ပၵ်းသဝ်းဝႆႉသေလႄႈ လိူဝ်သေၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ ပၵ်းသဝ်းဝႆႉ ငဝ်ႈငုၼ်း တီႈဝၢၼ်ႈႁႆး ၼႂ်းၸႄႈဝဵင်းၵေးသီးၼၼ်ႉ မိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်သိုၵ်းမၢၼ်ႈတီႈၵေးသီးၼႆၶႃႈၼေႃႈ။ ၵေႃႈမီးလွင်ႈ တင်ႈၵိၵ်ႉလၢၼ်ႇသေလႄႈ ယွၼ်းၵိၼ်ငိုၼ်းၵူၼ်းမိူင်း ဢၼ်လတ်းၽၢၼ်ႇၵႂႃႇမႃးၼႂ်းပိုၼ်ႉတီႈၸိူဝ်းၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ AA လၢတ်ႈဝႃႈ ၼႂ်းသၢမ်ဝူင်ႈ ၽွင်းသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းယူႇၼၼ်ႉ ၼႂ်းမိူင်းရၶႅင်ႇၼႆႉ ထုၵ်ႇၶဝ်ႈတိုၵ်းတႃႇ 400 ပွၵ်ႈၼႆၶႃႈ။ ၸုမ်း HDCO ဢၼ်ယူႇၼႂ်းၸုမ်း AA ဢွၵ်ႇၶၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ၼၼ်ႉဝႃႈ ယွၼ်ႉပိူဝ်ႈဢိင်သၼ်ႇသေလႄႈ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်း တႄႇၼႂ်းဝၼ်းထီႉ 2 လိူၼ်ထူၼ်ႈ 4 2025 တေႃႇပေႃးထိုင်ၼႂ်းဝၼ်းထီႉ 22 လိူၼ်ထူၼ်ႈ 4 2025 ၼႆႉသေတႃႉ သိုၵ်းမၢၼ်ႈတိုၵ်ႉပိုတ်းယိုဝ်းၼႂ်းမိူင်းရၶႅင်ႇၼၼ်ႉ တႃႇ 409 ပွၵ်ႈၼႆၶႃႈ။ ၼႂ်းၼၼ်ႉလၢတ်ႈဝႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်တရူၼ်း ၸုမ်းၸွင်လူမ်း တပ်ႉၼမ်ႉၸိူဝ်းၼႆႉ ယိုဝ်းမၢၵ်ႇလူင် ပွႆႇမၢၵ်ႇတိုၵ်းယိုဝ်း ၼႂ်းၸႄႈဝဵင်းၵျွၵ်ႉၽိဝ်ႇ တွင်ႇၵူၵ်ႉ ၵျွၵ်ႉတေႃႇ ၸိတ်ႉတူၺ်ႇ လႄႈ ပွၵ်ႉတေႃး ၸိူဝ်းၼႆႉၼႆၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈပွႆႇမၢၵ်ႇတိုၵ်းယိုဝ်းလႄႈ ၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်း 28 ၵေႃႉလႄႈ ႁိူၼ်းယေးလူႉၵွႆၵႂႃႇ 21 လင်ၼႆၶႃႈ။ ႁၢၼ်ႉၶၢႆသွင်ႁၢၼ်ႉလႄႈ ဢွင်ႈတီႈသႃႇသၼႃႇၼိုင်ႈတီႈၵေႃႈ လူႉၵွႆၸွမ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 3 2025 ၼၼ်ႉ မိူဝ်းႁူမ်ႈတုမ်ၺႃးၽေးဢိင်ႇသၼ်ႇသေလႄႈ ၼင်ႇႁိုဝ်တေၸၢင်ႈၸွႆႈထႅမ်လႆႈၶိုၼ်းၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်း တႄႇၼႂ်းဝၼ်းထီႉ 2 လိူၼ်ထူၼ်ႈ 4 2025 တေႃႇပေႃးထိုင်ၼႂ်းဝၼ်းထီႉ 22 လိူၼ်ထူၼ်ႈ 4 ၼၼ်ႉသေလႄႈ ၶိုၼ်းပိုၼ်ၽၢဝ်ႇၵိုတ်းတိုၵ်းထႅင်ႈ တေႃႇၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 တေႃႇပေႃးထိုင်ၼႂ်းဝၼ်းထီႉ 30 လိူၼ်ထူၼ်ႈ 4 2025 ၼႆႉၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇ RFA ၶဝ်လႆႈၶေႃႈမုၼ်းဝႆႉၼၼ်ႉတႄႉၵေႃႈ ၼႂ်းသၢမ်ဝူင်ႈ ၽွင်းသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းၼၼ်ႉ သိုၵ်းမၢၼ်ႈပွႆႇမၢၵ်ႇပတ်းပိုၼ်ႉၸိုင်ႈမိူင်းလၢႆတီႈလႄႈ ၵူၼ်းမိူင်းလူႉတၢႆၸွမ်း 161 ၵေႃႉလႄႈ မၢတ်ႇၸဵပ်း 299 ၵေႃႉၼႆၶႃႈ။ ၸုမ်း HDCO ဢၼ်ယူႇၼႂ်းဢေႇၼၼ်ႉတႄႉၵေႃႈ ဢွၵ်ႇၶၢဝ်ႇမိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ၼၼ်ႉဝႃႈ ၽွင်းၵိုတ်းပၢင်တိုၵ်းပတ်းပိုၼ်ႉၸိုင်ႈမိူင်းၼၼ်ႉ သိုၵ်းမၢၼ်ႈသမ်ႉႁႃတိုၵ်းယုယူႇလႄႈ မိူၼ်တင်းယႃႉလူႉဢုပတေႇၵူႈမိူင်းမိူင်း ဢၼ်မီးၸႂ်ဢီးလူၼိူဝ်ၵူၼ်းၼင်ႇၵၼ်ၼၼ်ႉၵူၺ်း ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးသင်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၽွင်းၶဝ်ပိုၼ်ၽၢဝ်ႇၵိုတ်းတိုၵ်းတေႃႇၸုမ်းလုၵ်ႉၽိုၼ်ႉယူႇၼၼ်ႉၵေႃႈ မီးလွင်ႈဢဝ်ၶိူင်ႈမိၼ်တိုၵ်းသေလႄႈ ပွႆႇမၢၵ်ႇသႂ်ႇၸုမ်းလုၵ်ႉၽိုၼ်ႉ ႁၢဝ်ႈႁႅင်းလၢႆလၢႆပိုၼ်ႉတီႈၼႆၶႃႈ။ ၵၢတ်ႇလူင်ဢူဝ်းသျၢၼ်း ဝဵင်းတူၼ်ႈတီး ပိုတ်ႇၶိုၼ်းၵေႃႈ ၵူၼ်းမိူင်းဢမ်ႇႁတ်းၵႂႃႇသိုဝ်ႉၶၢႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ႁၢၼ်ႉၶၢႆၶူဝ်းဢူဝ်းသျၢၼ်း တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လႆႈပိုတ်ႇၶိုၼ်းယဝ်ႉသေတႃႉ ယွၼ်ႉပိူဝ်ႈမီးႁွႆးၸတ်းၽွင်းၽႅၼ်ႇလိၼ်ဝႆၼၼ်ႉလႄႈ ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ ဢမ်ႇမီးၵူၼ်းၵႂႃႇမႃးသိုဝ်ႉၶၢႆၼႆၶႃႈ။ ၽႅၼ်ႇလိၼ်ဝႆ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 3 ၼၼ်ႉ ႁၢၼ်ႉၶၢႆၶူဝ်းဢူဝ်းသျၢၼ်း မီးႁွႆးၸတ်းတႅၵ်ႇၵႂႃႇလႄႈ တႃႇတေမႄးၶိုၼ်းၼႆသေလႄႈ ၽူႈမီးပုၼ်ႈၽွၼ်းၶဝ် သင်ႇဢိုတ်းဝႆႉၸူဝ်ႈၶၢဝ်း တေႃႇပေႃးထိုင်ၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ၸင်ႇပိုတ်ႇၶိုၼ်းၼႆၶႃႈဢေႃႈ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝႃးၼႆႉ ၵၢတ်ႇဢူဝ်းသျၢၼ်း ပိုတ်ႇၶိုၼ်းယဝ်ႉလႄႈ ၵႂႃႇတူၺ်း ၵူၼ်းသိုဝ်ႉၵူၼ်းၶၢႆၵေႃႈ ဢမ်ႇမီးၼမ်ၶႃႈ။ မၢင်ႁၢၼ်ႉၵေႃႈ ပႆႇပိုတ်ႇၶိုၼ်း တိုၵ်ႉမႄးၶိုၼ်းယူႇၶႃႈ။ ၶႃႈတင်းဢမ်ႇပေႃးႁတ်းယူႇႁိုင်ၶႃႈ။ ၶဝ်လၢတ်ႈဝႃႈ မႄးၶိုၼ်းယဝ်ႉ ဢမ်ႇလႆႈၵူဝ်သင်ၼႆသေတႃႉ ပိူၼ်ႈဢွၼ်ၵၼ်ၵူဝ် ဢမ်ႇႁတ်းမႃးသိုဝ်ႉမႃးၶၢႆ ဝႃႈၼႆၶႃႈဢေႃႈ။ ၵၢတ်ႇဢၼ်ၶၢႆၽၵ်းၶဵဝ် တီႈႁိမ်းၶၢင်ႈဢူဝ်းသျၢၼ်းၼၼ်ႉၵေႃႈ ယူႇယူႇ သိုၵ်းမၢၼ်ႈသင်ႇပိၵ်ႉပႃး ဢမ်ႇပၼ်သိူဝ်ႇ ဢမ်ႇပၼ်မုင်းၽႃႈယၢင်သေၶၢႆ ၵူၼ်းၶၢႆၽၵ်းၶဵဝ် ဢမ်ႇၸၢင်ႈၵႂႃႇၶၢႆႁိမ်းလႂ်ၼႆၶႃႈ။ ၼၢင်းယိင်းၶၢႆၽၵ်းၶဵဝ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႃႈ တႄႇပိုတ်ႇၶၢႆၶိုၼ်း မိူဝ်ႈၼႂ်းဝၼ်းထီႉ 3 ယဝ်ႉ ၵူၺ်းၵႃႈ ၽၢႆႇတၢင်းႁွင်ႈၵၢၼ်ၽၢႆႇလိူမ်ႈလၢႆ ဢမ်ႇပၼ်သိူဝ်ႇ မုင်းၽႃႈယၢင်သေၶၢႆ ယွၼ်ႉသင်တႄႉၵေႃႈ ဢမ်ႇႁူႉၶႃႈ။ လႅတ်ႇမႆႈႁႅင်းၼႃႇ ၶဝ်ဢမ်ႇပၼ်မုင်းၵေႃႈ ၽၵ်းယိူဝ်ႈၼၢင်းၶဵဝ် ဢၼ်လႆႈၽႄၶၢႆၸိူဝ်းၼၼ်ႉ သုမ်းၼမ်ၼႃႇၶႃႈ။ ၼိူဝ်ႉၼိူဝ်ႉပႃပႃၵေႃႈမဵၼ်ၶႃႈ။ ပေႃးဢမ်ႇၶၢႆၵၢတ်ႇၵေႃႈ ဢမ်ႇလႆႈၵိၼ်ၶႃႈ ဝႃႈၼႆ။ ၵူၼ်းဢၼ်ၽႄၶၢႆၽၵ်းၶဵဝ်ၸိူဝ်းၼၼ်ႉ 1 ဝၼ်းလႆႈလူင်းတိုၼ်းလၢင်းသႅၼ်ပၢႆ ယွၼ်ႉပိူဝ်ႈဢမ်ႇလႆႈမုင်းၽႃႈယၢင်လႄႈ ႁဵတ်းႁႂ်ႈၽၵ်းၶဵဝ်ႁဵဝ်ႇ ဢမ်ႇမီးၽႂ်သိုဝ်ႉ လႆႈပႅတ်ႈသုမ်းတိုၼ်းလၢင်းတင်းၼမ်ၼႆၶႃႈ။ ၼၢင်းယိင်းၶၢႆၽၵ်းၶဵဝ် လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၸဵမ်မိူဝ်ႈပိူၼ်ႈပိုတ်ႇၶိုၼ်းယဝ်ႉၼၼ်ႉ ၵူၼ်းၵေႃႈဢမ်ႇပေႃးမီးၶႃႈ။ ၽၵ်းၶဵဝ်ၵေႃႈ ၺႃးလႅတ်ႇ 1 ဝၼ်းၼႆႉ လႆႈလူင်းတိုၼ်းလၢင်း 100,000 သေတႃႉ လႆႈၶၢႆ 1 ဝၼ်းလႂ် 20,000 ၵူၺ်း သုမ်းၼမ်တႄႉၶႃႈဢေႃႈ ဝႃႈၼႆ။ ယွၼ်ႉၽႅၼ်ႇလိၼ်ဝႆသေလႄႈ တီႈဝဵင်းတူၼ်ႈတီးၼႆႉ ႁိူၼ်းယေးၵူၼ်ႇပင်း တဵင်ႈၵူၼ်းတၢႆတႄႉၵေႃႈမီးသေတႃႉ ဢၼ်ၸတ်းၵႂႃႇၵိူင်းၵႂႃႇတႄႉၵေႃႈ မီးတင်းၼမ်ယူႇၼႆၶႃႈ။ တီႈဝဵင်းတူၼ်ႈတီးၼႆႉ ၵူၼ်းမိူင်းတႆးပွတ်းႁွင်ႇ ဢၼ်လႆႈပၢႆႈၽေးသိုၵ်းသေ မႃးယူႇသဝ်းဝႆႉၼၼ်ႉ မီးတင်းၼမ်။ သိုၵ်းမၢၼ်ႈသမ်ႉ ႁၢမ်ႈၼႂ်းလွင်ႈၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ ၼႂ်းၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ သင်ၸိူဝ်ႉဝႃႈႁၢမ်ႈၼႆၵေႃႈ သင်ႇလၢတ်ႈၼႄပၼ် လွင်ႈတၢင်းၸႅင်ႈၸႅင်ႈလႅင်းလႅင်းၸိုင် ၵူၼ်းမိူင်းတေပွင်ႇၸႂ်သေလႄႈ တေၸၢင်ႈႁႃလၢႆးတၢင်းၵႄႈလိတ်ႈလႆႈ။ ယၢမ်းလဵဝ်သမ်ႉ ဢမ်ႇလၢတ်ႈဢမ်ႇၸႃသင်သေလႄႈ သိုၵ်းမၢၼ်ႈသင်ႇႁၢမ်ႈၸိူင်ႉၼႆ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ၵူၺ်း။ ၵူၼ်းဝဵင်းတူၼ်ႈတီးၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတူၼ်ႈတီးၼႆၶႃႈ။ မိူၼ်ၼင်ႇၵၢတ်ႇလူင်ဢူဝ်းသျၢၼ်းတႄႉၵေႃႈ ပိုတ်ႇဝႆႉသေတႃႉၵေႃႈ ၵူၼ်းမိူင်းဢမ်ႇႁတ်းၵႂႃႇသိုဝ်ႉၶၢႆ ယွၼ်ႉပိူဝ်ႈဝႃႈ ႁၼ်တိုၵ်းဢၼ်ပဵၼ်ၵၢတ်ႇၼႆႉ တႅၵ်ႇၸတ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေၶႃႈ။ ၸၢႆးၵေႃႈလႆႈ မႂ်ႇသုင်ၶႃႈ။